ဢိင်ၼိူဝ်ငဝ်းလၢႆးၵၢၼ်မိူင်းဢမ်ႇလီလႄႈ ပၢႆးမၢၵ်ႈမီးၸိုင်ႈမိူင်းၵေႃႈတူၵ်း၊ ပၵ်းပိူင်မၢႆမီႈၵေႃႈ ဢမ်ႇသုမ်ႇငမ်းလႆႈတူဝ်ႈထိုင်ၵူႈတီႈ၊ လွင်ႈလၵ်ႉၸၵ်းၶူတ်ႇ လွင်ႈၵေႃႇၵၢၼ်ႁၢႆႉၸိူဝ်းၼႆႉ ပဵၼ်ၵူႈတီႈၵူႈဝဵင်း။ မၢင်ပွၵ်ႈမၢင်လႂ် ပၼ်ႁႃဢၼ်ဢမ်ႇထၢင်ႇဢမ်ႇဝူၼ်ႉမႅၼ်ႈသေပွၵ်ႈၸိူဝ်းၼႆႉၵေႃႈ ၵူၼ်းမိူင်းလႆႈထူပ်းလႆႈႁၼ်မႃး။ မိူၼ်ၼင်ႇတီႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ဢၼ်တိတ်းၸပ်းလႅၼ်လိၼ်ထႆးဝႆႉၼႆႉ ဝၼ်းမိူဝ်ႈၼႆႉ မီးၵူၼ်းလုၵ်ႉတၢင်ႇတီႈသီႇလႅၼ် မႃးယူႇသဝ်းႁႃၵိၼ်လဵင်ႉတွင်ႉၼမ်။ ၸဝ်ႈၶႅၵ်ႇသမ်ႉ ပေႃးပေႉၸဝ်ႈႁိူၼ်းၵႂႃႇ ဝႃႈၼႆၵေႃႈလႆႈ။ ယိင်ႈၵူၼ်းၵိုၼ်းငိုၼ်းၶွၼ်ႇ ယိင်ႈဢမ်ႇမီးလွင်ႈႁူမ်ႇလူမ်ႈ။ ယၢမ်းလဵဝ် ၸဝ်ႈၼႃႈတီႈၾၢႆႇႁူမ်ႇလူမ်ႈ ပၼ်ႇလဵပ်ႈၼႂ်းဝၢၼ်ႈၼႂ်းဢိူင်ႇ ၼႄၾၢင်ႁၢင်ႈဝႃႈ တူၺ်းပၼ်လွင်ႈႁူမ်ႇလူမ်ႈၼႆသေတႃႉ ယူႇယူႇသမ်ႉ ၵႆႉၶဝ်ႈၵူတ်ႇထတ်းထိုင်ၼႂ်းႁိူၼ်းၼႂ်းယေးပိူၼ်ႈပႃး။ ၵူၼ်းမိူင်းၶၢင်းပွင်ဝႃႈ ယိင်ႈၶႅၼ်းဢမ်ႇၸၢင်ႈဝႆႉဝၢင်းၸႂ်လွင်ႈႁူမ်ႇလူမ်ႈ ဝႃႈၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸၢဝ်းမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပလိၵ်ႈတင်းၸုမ်းပျီႇတူႉၸိတ်ႉ ႁူမ်ႈၵၼ်လဵပ်ႈယၢမ်း ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းတႃႈၶီႈလဵၵ်းယူႇယဝ်ႉၼႆ ၵူၼ်းၸိူဝ်းၶႂ်ႈသၢင်ႈၸိုဝ်ႈလီပၼ်သိုၵ်းမၢၼ်ႈၵမ်ႈၽွင်ႈ ဢွၼ်ၵၼ်တၢင်ႇၼိူဝ်သူဝ်ႇသျႄႇမီႇတီႇယႃႇမႃး ၼႂ်းဝူင်ႈဝၢင်းၼႆႉ။ တေဝႃႈၸႂ်ယႂ်ႇပလိၵ်ႈမၢၼ်ႈလႆႈတႄႉၼႆၵေႃႈ ဢွၼ်တၢင်းတီႉၺွပ်းလႆႈၽူႈလၵ်ႉၸၵ်းၶူတ်ႇၼႂ်းတႃႈၶီႈလဵၵ်းလၢႆၵမ်းယူႇသေတႃႉ ယူႇယူႇသမ်ႉပွႆႇလွတ်ႈပၼ်ၶိုၼ်းလႄႈ ၵူၼ်းလၵ်ႉၵေႃႈ ၶိုၼ်းသိုပ်ႇပဵၼ်ၵူၼ်းလၵ်ႉၵႂႃႇၵူၺ်း၊ ဢမ်ႇႁၼ်တၢင်းယၢမ်ႈၶဝ်လႅၵ်ႈလၢႆႈ ဢမ်ႇႁၼ်ၶၢႆႉပၢႆႈၵႂႃႇယူႇမိူင်းလႂ်။ ၸုမ်းတႃႇတေဢဝ်ပုၼ်ႈၽွၼ်းၵႄႈလိတ်ႈပၼ်ပၼ်ႁႃၸိူဝ်းၼႆႉၵေႃႈ ဢမ်ႇႁၼ်မီးၸုမ်းလႂ်ၼႆ ၵူၼ်းတႃႈၶီႈလဵၵ်းလၢတ်ႈၼင်ႇၼႆ။ ၵူၼ်းတီႈလၵ်ႉသဵင်ၶႄႇၼႆႉ ဢၼ်ၸွမ်းၸိူဝ်းၼႆႉ ပေႃးၶဝ်ၵၼ်ၼႆၶဝ်ၵေႃႈ ၼႆႉၶဝ်မႃးတူၺ်းၸွမ်းတူၺ်းၼႅပ်ႉဝႆႉၶိုၼ်းၼႃႇ ဢွၵ်ႇမႃးမိူဝ်ႈလႂ်ဢမ်ႇႁူႉ ပဵၼ်ၵေႃႉၵဝ်ႇဝဵင်းၵဝ်ႇ ပဵၼ်လၢႆၵေႃႉၼႃႇ ပဵၼ်ႁႃႈၵေႃႉၸဵတ်းၵေႃႉယူႇ။ ၵူၼ်းဝၢၼ်ႈၸႂ်ႈဝႃႈၶဝ် ဢဝ် ပဵၼ်ၵေႃႉၵဝ်ႇၵေႃႉလဵဝ်သဵင်ၶႄႇ ဢမ်ႇဢွၵ်ႇမႃးၼႅပ်ႉ ဢွၵ်ႇမႃးလၵ်ႉသဵင်ၶႄႇၶိုၼ်းၼၼ်ႉၼႃႇၼေႃႈ။ ၶဝ်တိုၼ်းဢွၵ်ႇမႃးမိူဝ်ႈလႂ်ၼၼ်ႉၼႃႇ ၵေႃႈလႆႈၽိုင်ႈယႄးၵေႃႈ ဢမ်ႇၸႂ်ႈလႆႈလူး ၽိုင်ႈသင်ၵေႃႈဢမ်ႇလႆႈဢဝ်ဝႃႈ ၵူၼ်းဝၢၼ်ႈၼႆႉ ဢၢင်ႈၵွႆးႁႆႈ ဢၢင်ႈၵွႆးၵႅင်ႈ။ ၾၢႆႇသူၼ်းတုမ် ဢၼ်ယူႇတႂ်ႈသိုၵ်းမၢၼ်ႈၶဝ်တႄႉ လၢတ်ႈဝႃႈ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၼႃႇဢႃးလႃးလႄႈ ၸင်ႇထႅမ်ႁႅင်းလူင်းပိုၼ်ႉတီႈသေ ပႂ်ႉဢဝ်ႁူမ်ႇလူမ်ႈပၼ်ၵူၼ်းမိူင်း 24 ၸူဝ်ႈမူင်း။ သင်ဝႃႈတီႉၺွပ်းလႆႈၵူၼ်းလၵ်ႉၵူၼ်းၸူၼ် ၼႂ်းပွၵ်ႉၼႂ်းယွမ်ႇ သင်မႅၼ်ႈၽွင်းတီႉၺွပ်းလႆႈၵူၼ်းလၵ်ႉၵူၼ်းၸူၼ်ၼၼ်ႉ ၸၢင်ႈႁဵတ်းႁႂ်ႈဢူၼ်ႈဢၢၼ်မေႃးမႄးလႄႈ ယႃႇတူၵ်းၸႂ်ၼႆ ပၼ်ၾၢင်ႉပႃးၼင်ႇၼႆ။ ၾၢႆႇၼိုင်ႈၵေႃႈ ပလိၵ်ႈမၢၼ်ႈဢဝ်ၶေႃႈဢၢင်ႈဝႃႈ တႃႇၵႂၢတ်ႇလၢင်ႉၸုမ်းၸႃးၽႅၼ်ႉ ဢၼ်ပၼ်ႇၵၢၼ်ဝႆႉၼႂ်းတႃႈၶီႈလဵၵ်းၼႆသေ ယူႇယူႇၵေႃႈ ၵႆႉၶဝ်ႈသွၵ်ႈပႃးၼႂ်းႁိူၼ်းၼႂ်းယေးၵူၼ်းမိူင်း။ ပေႃးပဵၼ်ႁူင်းသဝ်းလႄႈ ႁွင်ႈၶၢတ်ႈၸိူဝ်းၼႆႉ ယိင်ႈၶႅၼ်းၵႆႉၶဝ်ႈၵူတ်ႇထတ်းၼႆ ၵူၼ်းပိုၼ်ႉတီႈလၢတ်ႈဝႆႉၼင်ႇၼႆ။ ၶဝ်မႃးၸႅတ်ႈတီႈႁိူၼ်းၼႆႉ လွင်ႈ PDF PDF ၶဝ်ၸိူဝ်းၼၼ်ႉၼႃႇၼေႃႈ။ ဢၼ်ၼႆႉဝႃႈ ၸႅတ်ႈႁွင်ႈထႅဝ်ၼႆႉၵေႃႈ တင်းပႃးဢၼ်ၼႆႉႁႄ ယဝ်ႉၵေႃႈ ၵူၼ်းလၵ်ႉၵူၼ်းၸူၼ်ႁႄ လုၵ်ႉတီႈလႂ်မႃး ယူႇတီႈလႂ် ႁဵတ်းသင်ၼၼ်ႉ မႃးႁဵတ်းသင်ၼၼ်ႉ ႁဵတ်းၵၢၼ်သင်ၼၼ်ႉ မႃးယူႇတီႈႁွင်ႈၸဝ်ႈၼႆႉၵေႃႈ ထၢမ်ၼမ်ဢိတ်းၼိုင်ႈၼၼ်ႉၼႃႇ။ ပေႃးလႆႈဝႃႈ ၶႅၵ်ႇတီႈႁိူၼ်းၼႆႉၵေႃႈ လုၵ်ႉတီႈလႂ်မႃး မႃးႁဵတ်းသင်တီႈတႃႈလႂ်ၼၼ်ႉၼႃႇ မီးတႄႉၸႃႉၸႂ်ႈမဵဝ်း မီးႁၢင်ႈၶမ်ႁူႉၶဝ်။ ၵူၼ်းပိုၼ်ႉတီႈသိုပ်ႇလၢတ်ႈဝႃႈ ဢၼ်ၺႃးပလိၵ်ႈမၢၼ်ႈၶဝ်ႈၵူတ်ႇထတ်းထိုင်ႁိူၼ်းၼႆႉ ပေႃးတင်းတႃႈလေႃႉ ပုင်းထုၼ်ၸိူဝ်းၼၼ်ႉ ၺႃးလၢႆႁိူၼ်းယဝ်ႉ တၢင်ႇတီႈတႄႉ ပႆႇပေႃးၵူတ်ႇထတ်းၵႃႈႁိုဝ်ၼႆယူႇ။ ႁွင်ႈၵၢၼ်ၵူတ်ႇထတ်းၵူၼ်းၶဝ်ႈမိူင်းလႄႈ ၾၢႆႇၽွင်းငမ်းၵူႈလွင်ႈလွင်ႈ ဢၼ်ယူႇတႂ်ႈသိုၵ်းမၢၼ်ႈတႄႉ ၼင်ႇႁိုဝ်ၵူၼ်းမိူင်းတေႁၼ်လီလွင်ႈႁဵတ်းသၢင်ႈၶဝ်ၼၼ်ႉ ပိုၼ်ၽၢဝ်ႇၼႄလွင်ႈလီဢၼ်ၼိုင်ႈယဝ်ႉဢၼ်ၼိုင်ႈ။ မိူဝ်ႈၼႂ်းၵၢင်လိူၼ်ၸူႇလၢႆႇၼႆႉၵေႃႈ ၼင်ႇႁိုဝ်တေလႆႈၸိုဝ်ႈလီၼၼ်ႉ ပိုၼ်ၽၢဝ်ႇလၢတ်ႈဝႃႈ ၵူၼ်းမိူင်းၼႂ်းပွၵ်ႉဝၢၼ်ႈၵွင်း ၸိူဝ်းၵႂႃႇႁၢပ်ႇၵၢၼ်သိုၵ်းၶၢဝ်းတၢင်း 2 ပီ ပုၼ်ႈၽွၼ်းယဝ်ႉတူဝ်ႈလႄႈ ပွၵ်ႈမႃးယူႇႁိူၼ်းၶိုၼ်းသၢမ်ၵေႃႉ ယူႇတီႈၽူႈၵွၼ်းပွၵ်ႉလႄႈ ပေႃႈမႄႈပီႈၼွင်ႉ ဢွၼ်ၸွမ်းႁပ်ႉတွၼ်ႈၵူၼ်းႁၢပ်ႇၵၢၼ်သိုၵ်း ပုၼ်ႈၽွၼ်းယဝ်ႉတူဝ်ႈလႄႈ ပွၵ်ႈၶိုၼ်းၼႆ ႁၼ်ပိုၼ်ၽၢဝ်ႇဢဝ်ၵုင်ႇမုၼ်ဝႆႉၼင်ႇၼၼ်။ ပိူင်ပဵၼ်တႄႉတႄႉ ပွတ်းတၢင်းမိူင်းတူၼ် မိူင်းသၢတ်ႇ တႃႈၶီႈလဵၵ်း တႃႈလိူဝ်ႇ မိူင်းၽႅၵ်ႇ မိူင်းယွင်း ၵဵင်းတုင် ၸိူဝ်းၼႆႉ ဢၼ်ၺႃးႁွင်ႉၵႂႃႇႁၢပ်ႇၵၢၼ်သိုၵ်းမၢၼ်ႈမီးၼမ်။ ၵမ်ႈၼမ်ပဵၼ်ၵူၼ်းမိူင်းၸိူဝ်းယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇ ၸိူဝ်းပဵၼ်ၸၢဝ်းၶိူဝ်းယူႇၸွမ်းသၼ်လွႆ ဢၼ်ဢမ်ႇလႅၼ်ႇၵႂၢမ်းမၢၼ်ႈၸိူဝ်းၼႆႉၵေႃႈ ႁွင်ႉၵႂႃႇလၢႆၵမ်း။ လွင်ႈၸိူဝ်းၼႆႉ ဢမ်ႇႁၼ်ပိုၼ်ၽၢဝ်ႇႁူဝ်ၼပ်ႉတႅတ်ႈတေႃး သမ်ႉမႃးပိုၼ်ၽၢဝ်ႇၼႄဝႃႈ ၽူႈႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ပွၵ်ႈၶိုၼ်းႁိူၼ်းၼႆသေ ဢွၼ်ၵၼ်ႁွင်ႉႁူၺ်းၵူၼ်းၸိူဝ်းပဵၼ်ၸႂ်လဵဝ်ၵၼ် ဢွၵ်ႇၼႄဢဵၼ်ႁႅင်းႁပ်ႉတွၼ်ႈ။ ဢၼ်ပွၵ်ႈၶိုၼ်းတႄႉ လၢႆၵေႃႉဢွၼ်ႇၵူၺ်း၊ ဢၼ်ၵႂႃႇတၢႆၵႂႃႇႁၢႆ သမ်ႉဢမ်ႇလၢတ်ႈပႃးၼႆ ၵူၼ်းပိုၼ်ႉတီႈဢွၼ်ၵၼ်ထတ်းသၢင်လၢတ်ႈၼင်ႇၼႆ။ လွင်ႈၼႆႉ ၼၢင်းယိင်းၵူၼ်းတႃႈၶီႈလဵၵ်းၵေႃႉၼိုင်ႈလၢတ်ႈၼႄဝႃႈ သူၼ်ႇမၢၵ်ႈမၼ်းၸႂ်ႈၵူၼ်းဢၼ်ထွင်ႈထိၼ်ႇၼႃႇ ၵူႇသႃႇၼၼ်ႉတီႈၼၼ်ႈၼႃႇ ၵူႇသႃႇဝၢၼ်ႈၼၼ်ႉဝၢၼ်ႈၼႆႉၼႆႉၼႃႇ ယင်းမႃးၵဵပ်းတီႈၶဝ် လိူၼ် 300 300 300 ၼၼ်ႉ မီးလၢႆႁိူၼ်းၵေႃႈ မႃးယင်းၵေႃႈ 300 ၼႆႉၵေႃႈ 300 ဢၼ်ပေႃးႁၢမ်ႈတေတူဝ်သိုၵ်းထႅင်ႈ ၵူၼ်းၼႆႉမၼ်းမၼ်းၼမ်ၼႃႇ ၵူၼ်းတီႈၼႃႇ ၵေႃႈမိူၼ်ၼင်ႇဝႃႈ ၵူၼ်းတီႈလႂ်ၵေႃႈ ၵဵပ်းၸၢင်ႈၵႂႃႇ ယႅၵ်ႉဝႆႉၼၼ်ႉ ယႅၵ်ႉဝႆႉၼႆႉ ၼႆၵၼ်ၼႃႇ မီးတီႈသူပ်းၶဝ်ဝႃႈၵၼ်ၼႃႇ။ ၵူၼ်းၵႂႃႇႁၢပ်ႇၵၢၼ်သိုၵ်းဢၼ်ဝႃႈၼႆႉ ပေႃးပဵၼ်ၵူၼ်းပိုၼ်ႉတီႈတႄႉတႄႉ ဢမ်ႇမီးၽႂ်ၵႂႃႇပၼ်ၶဝ်။ လိူဝ်သေၵူၼ်းၸိူဝ်းမႃးတူၵ်းမိူင်းၼႆႉ ဢမ်ႇမီးလၢႆးလႆႈငိုၼ်း ဢမ်ႇမီးတီႈယူႇတီႈၵိၼ် တိုၵ်ႉၼႃႇယဝ်ႉလႄႈ လႆႈၵႂႃႇၸွမ်းၶဝ်ၵူၺ်း။ ၵူၺ်းၼႃႇၼၼ်ႉၵေႃႈ ဢမ်ႇႁၼ်ၶဝ်ပိုၼ်ၽၢဝ်ႇသင်။ ငိုၼ်းၸိူဝ်းၼႆႉ ၵဵပ်းယူႇတေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇႁၼ်ၽႂ်ဢွၵ်ႇပိူင်သပ်းၸႅင်ႈသင်ပၼ်ၵူၼ်းမိူင်း။ ငိုၼ်းတႃႇၶၢတ်ႈၵူၼ်းၵႂႃႇႁၢပ်ႇၵၢၼ်သိုၵ်းၼႆႉ တေႃႇထိုင်မိူဝ်ႈလဵဝ် တိုၵ်ႉၵဵပ်းယူႇၶိူဝ်းယဝ်ႉ။ ပေႃးလိူၼ်သဵင်ႈ ၵၢင်ႉၵႄႇယွၼ်းထိုင်ႁိူၼ်း ပေႃးငၢႆးမိူၼ်ၶွၼ်ႇသေပိူင်ပိူင် တေလႆႈပၼ်ထိုင်လႂ်ဢမ်ႇႁူႉ။ လွင်ႈၼႆႉၵေႃႈ ပႆႇႁၼ်ပႃႇတီႇဢၼ်ၶိုၼ်ႈမႃးမႂ်ႇၼႆႉ ၵႄႈလိတ်ႈပၼ်ႁႂ်ႈထိုင်တီႈၼႆ ၵူၼ်းမိူင်းတႆးပွတ်းဢွၵ်ႇၵေႃႉၼိုင်ႈလၢတ်ႈ။ ၸင်ႇၼၼ်လႄႈ ၾၢႆႇၽွင်းငမ်း ၾၢႆႇႁူမ်ႇလူမ်ႈ ဢၼ်ယူႇတႂ်ႈသိုၵ်းမၢၼ်ႈ ႁဵတ်းၼႄလွင်ႈလီယူႇလၢႆလွင်ႈသေတႃႉ ဢမ်ႇမႅၼ်ႈတီႈယမ်မၼ်းလႄႈ ၵူၼ်းမိူင်းဢမ်ႇၸၢင်ႈလႆႈပိုင်ႈသင်။ မိူဝ်ႈလဵဝ်လၢတ်ႈဝႃႈ ဢဝ်လွင်ႈႁူမ်ႇလူမ်ႈပၼ်ၵူၼ်းမိူင်း 24 ၸူဝ်ႈမူင်းၼႆသေတႃႉ ၶၼ်ၼမ်ႉမၼ်းပုင်ႈၶိုၼ်ႈ ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်း ၼႂ်းပိုၼ်ႉတီႈယၢပ်ႇယဵၼ်းမႃးၸိူဝ်းၼႆႉ ဢမ်ႇၸၢင်ႈဢဝ်လၢႆးလႂ်ၵႄႈလိတ်ႈသင်ပၼ်။ ပေႃးပႆႇမီးၸေႇတၼႃႇ ၶႂ်ႈႁႄႉၵင်ႈပၼ်ၵူၼ်းမိူင်းတႄႉတႄႉတႄႉ ၵႃႈပေႉၶႂ်ႈဢဝ်ၼႃႈတိူဝ်ႈသင်သေ လၢတ်ႈဝႃႈႁႄႉၵင်ႈပၼ်ၵေႃႈယဝ်ႉ ၵူၼ်းမိူင်းပႆႇၸၢင်ႈၵတ်းၸႂ်ၼႆ ၵူၼ်းတႃႈၶီႈလဵၵ်းၵေႃႉၼိုင်ႈ လၢတ်ႈၼႄၵၢင်ၸႂ်ၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုင်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။